ၽီပႂ်ႉတူဝ်ၵူၼ်းႁဝ်း ဢၼ်ဝႃႈၼႆႉ မီးတႄႉယူႇႁႃႉ၊ သမ်ႉတူၺ်းထိုင်ပၼ်ၵူၼ်းႁဝ်းၸိူင်ႉႁိုဝ်။ ဢေႃႈၶႃႈ မႂ်ႇသုင်ပီႈၼွင်ႉ ၽူႈပၼ်ႁႅင်းၶွင်ၽဵတ်ႉၶဝ် တင်းမူတ်းတင်းသဵင်ႈယူႇၶႃႈ။ မိူဝ်ႈၼႆႉ ၶႃႈႁဝ်းတေဢဝ်တင်းႁူဝ်ၶေႃႈလႄႈ ၸိုဝ်ႈဝႃႈ ၽီပႂ်ႉတူဝ်ၵူၼ်းႁဝ်း ဢၼ်ဝႃႈၼႆႉ မီးတႄႉယူႇႁႃႉ၊ သမ်ႉတူၺ်းထိုင်ပၼ်ၵူၼ်းႁဝ်းၸိူင်ႉႁိုဝ်ၼႆၼၼ်ႉ မႃးတေႃႇတႆႇၶႆႈၼႄပၼ်ပီႈၼွင်ႉႁဝ်းၶဝ်တင်းသဵင်ႈယူႇဢေႃႈ။ ဢွၼ်တၢင်းသုတ်း ယွၼ်းႁႂ်ႈပီႈၼွင်ႉႁဝ်းၶဝ် ၸွႆႈတူၺ်းထွမ်ႇပၼ်သုတ်းသုတ်းသေယဝ်ႉလႄႈ ၸွႆႈၾေႃးလူဝ်းပၼ် ၸွႆႈသျႄးပၼ် ၸွႆႈလၢႆႉပၼ်ၶွင်ၽဵတ်ႉၶဝ်ၼႆသေၵမ်းၶႃႈ။ ၽီပႂ်ႉတူဝ်ၵူၼ်းႁဝ်း ဢၼ်ဝႃႈၼႆႉ ၵူၼ်းၵေႃႉဢၼ်ႁဵတ်းလွင်ႈဢမ်ႇလီၼၼ်ႉ လွင်ႈဢၼ်မၼ်းႁဵတ်းလွင်ႈဢမ်ႇလီၸိူဝ်းၼၼ်ႉၵေႃႈ တူဝ်မၼ်းႁူႉဢွၼ်တၢင်းပိူၼ်ႈယူႇယဝ်ႉ။ ပေႃးယဝ်ႉ ၽီပႂ်ႉတူဝ် ၽီပႂ်ႉၶိင်းၶဝ်ၵေႃႈ ႁူႉၸွမ်းၼင်ႇၼႆယူႇ။ ပေႃးယဝ်ႉ ထႅင်ႈလွင်ႈၼိုင်ႈ ၽူႈမီးပုင်းထၢၼ်းၶူဝ်းၶဝ် ဢၼ်ႁူႉလႆႈၸႂ်ပိူၼ်ႈၸိူဝ်းၼၼ်ႉၵေႃႈ သမ်ႉႁူႉၸွမ်းၼင်ႇၵဝ်ႇယဝ်ႉ။ ၵူၺ်းၵႃႈ ၽီပႂ်ႉတူဝ်ဢၼ်ဝႃႈၼႆႉ ဢမ်ႇၸႂ်ႈလႄႈဝႃႈ တေမီးလူင်းၵႂႃႇၵူႈၵေႃႉၵေႃႉၸိူင်ႉၼင်ႇၼၼ်။ မႅၼ်ႈမိူဝ်ႈၵူၼ်းၵေႃႉဢၼ်မီးသိၼ်မီးထမ်းၶဝ် ထူပ်းတၢင်းယၢပ်ႇၽိုတ်ႇၼၼ်ႉ ယွၼ်ႉပိူဝ်ႈမုၼ်သိၼ်မုၼ်ထမ်းၶဝ်ၼၼ်ႉသေလႄႈ ၽီပႂ်ႉတူဝ်လႂ် ၽီႁူၺ်ႈ ၽီလွႆ ၽီထိူၼ်ႇလႂ် ဢၼ်မီးယူႇႁိမ်းၸမ်ၸိူဝ်းၼၼ်ႉ ၸင်ႇမႃးၸွႆႈၵႅတ်ႇၶႄႁႄႉၵင်ႈပၼ်ၶဝ်ၼႆယဝ်ႉ။ မိူၼ်ၼင်ႇမိူဝ်ႈၵွၼ်ႇၼၼ်ႉ ဢၼ်ပဵၼ်ၶုၼ်ႁေႃၶမ်းမိူင်းပႃႇရႃႇၼသီႇၼၼ်ႉ မႃးဢဝ်ၶုၼ်ႁေႃၶမ်းၵေႃးသလႃႉတၢႆပႅတ်ႈသေ သိမ်းဢဝ်ဝၢၼ်ႈမိူင်းသေယဝ်ႉဢမ်ႇၵႃး သိမ်းဢဝ်ပႃးၼၢင်းမေးၶုၼ်ႁေႃၶမ်းၵေႃးသလႃႉ ဢဝ်မိူဝ်းႁဵတ်းၼၢင်းမေးမၼ်းပႅတ်ႈၼႆယူႇ။ ၼၢင်းႁေႃၶမ်းၼၼ်ႉ သမ်ႉၸပ်းတွင်ႉဝႆႉ ဢၼ်လႆႈဝႆႉတင်းၶုၼ်ႁေႃၶမ်းၵေႃးသလႃႉၼၼ်ႉယူႇ။ ဢမ်ႇႁိုင်ဢမ်ႇၼၢၼ်း ၸင်ႇသမ်ႉၵိူတ်ႇဢွၵ်ႇမႃးပဵၼ်ၽူႈၸၢႆးဢွၼ်ႇယဝ်ႉ။ ဝၢႆးၼၼ်ႉ ၸဝ်ႈၸၢႆးဢွၼ်ႇၼၼ်ႉ ပဵၼ်မၢဝ်ႇမႃး ၸင်ႇသမ်ႉၵဵၵ်ႈမႅၼ်ႈၸဝ်ႈယိင်းဢွၼ်ႇ ဢၼ်ပဵၼ်လုၵ်ႈယိင်းၶုၼ်ႁေႃၶမ်းမိူင်းပႃႇရႃႇၼသီႇ ဢၼ်ပဵၼ်လုၵ်ႈယိင်းၼၢင်းႁေႃၶမ်းမၼ်းတၢင်ႇၼၢင်းၼၼ်ႉယူႇ။ ၸဝ်ႈႁေႃၶမ်းသမ်ႉႁူႉသေ တေဢၢင်ႈဢဝ်ၸဝ်ႈၸၢႆးဢွၼ်ႇၼၼ်ႉတၢႆပႅတ်ႈၼႆယူႇ။ ၽီပႂ်ႉတူဝ်ၸဝ်ႈၸၢႆးဢွၼ်ႇၼၼ်ႉ ၸင်ႇသမ်ႉၸွႆႈဢဝ်ၸဝ်ႈၸၢႆးဢွၼ်ႇၼၼ်ႉ လွတ်ႈတၢင်းတၢႆမႃးယဝ်ႉ။ လွင်ႈၼႆႉတႄႉ ပဵၼ်လွင်ႈဢၼ်ၽီပႂ်ႉလူလွမ်တူၺ်းထိုင်ပၼ်ၵူၼ်းႁဝ်းၼၼ်ႉယဝ်ႉ။ လိူဝ်ၼၼ်ႉ လွင်ႈဢၼ်ၽီပႂ်ႉတူဝ်တူၺ်းထိုင်ၸွႆႈထႅမ်ပၼ်ၵူၼ်းႁဝ်းၼၼ်ႉ ယင်းမီးထႅင်ႈတင်းၼမ်ယူႇ။ ပေႃးၼၼ် ၽီပႂ်ႉတူဝ်ၵူၼ်းႁဝ်းၼၼ်ႉ မၼ်းသမ်ႉယူႇၼႂ်းတူဝ်ၵူၼ်းႁဝ်းႁႃႉ၊ ဢမ်ႇၼၼ် ယူႇၼွၵ်ႈတူဝ်ၵူၼ်းႁဝ်းၼႆၼၼ်ႉတႄႉ မၼ်းဢမ်ႇယူႇၼႂ်းတူဝ်ၵူၼ်းႁဝ်း၊ မၼ်းယူႇတၢင်းၼွၵ်ႈတူဝ်ၵူၼ်းႁဝ်းယဝ်ႉ။ ၽီပႂ်ႉတူဝ်ဢၼ်ဝႃႈၼၼ်ႉ ပဵၼ်ၽီၽူမ်ႇမၸူဝ်း ၽီရုၵ်ႉၶၸူဝ်း ၽီတူၼ်ႈမႆႉ ၽီတူၼ်ႈတွၵ်ႇလႂ်ၸိူဝ်းၼႆႉယဝ်ႉ။ ပေႃးပဵၼ်ၽီမဵဝ်းဢၼ်ၸၢင်ႈယူႇၼႂ်းတူဝ်ၵူၼ်းႁဝ်းၼၼ်ႉတႄႉ တေပဵၼ်မိူၼ်ၼင်ႇ ၽိူဝ်ႉၶဝ် ၽီၸုမ်ႈၶဝ်ၼႆလႂ်ၸိူဝ်းၼႆႉယဝ်ႉ။ ၽီပႂ်ႉတူဝ်ၵူၼ်းႁဝ်းၼၼ်ႉ ဢိင်ၼိူဝ်ၼမ်ႉၸႂ်လႄႈ လွင်ႈႁဵတ်းသၢင်ႈၵူၼ်းႁဝ်းၼၼ်ႉသေ ၶဝ်ၵေႃႈၸၢင်ႈၶၢႆႉလႆႈယူႇၼင်ႇၵဝ်ႇၼႆယဝ်ႉ။ ဢိင်ၼိူဝ်ၵူၼ်းဢၼ်ၶဝ်ပႂ်ႉလူလွမ်ၼၼ်ႉသေ သင်ဝႃႈၵူၼ်းႁဝ်းလီၵေႃႈ ၶဝ်ၵေႃႈလီၸွမ်းသေ သင်ဝႃႈၵူၼ်းႁဝ်းႁၢႆႉၵေႃႈ ၶဝ်ၵေႃႈတေႃႇၸၢင်ႈႁၢႆႉၸွမ်းယူႇၼင်ႇၵဝ်ႇၼႆယဝ်ႉ။ ၸိူဝ်းပဵၼ်ၽီလီၽီမျၢတ်ႈၶဝ်တႄႉ ပေႃးပဵၼ်ၵူၼ်းဢၼ်ႁဵတ်းလွင်ႈၶဝ်ဢမ်ႇထုၵ်ႇၸႂ်ၼၼ်ႉ ပေႃးၼႆ ၶဝ်သမ်ႉၸၢင်ႈပၢႆႈပႅတ်ႈၼႆယူႇ။ မိူၼ်ၼင်ႇၶုၼ်ႁေႃၶမ်းၸေႇတိယႃႉၼႆၼၼ်ႉ မီးၽီသီႇပႃး ဢၼ်ၽုင်းတၼ်းၶူဝ်းယႂ်ႇသေ လူလွမ်ပႂ်ႉပႃးပၼ်မၼ်းၸဝ်ႈၼႆယဝ်ႉ။ ယွၼ်ႉပိူဝ်ႈၶုၼ်ၸေႇတိယႃႉလၢတ်ႈၵႂၢမ်းမုသႃႇလႄႈ ၽီတင်းသီႇပႃးၼၼ်ႉ ၸင်ႇဢွၼ်ၵၼ်ပၢႆႈပႅတ်ႈမၼ်းၸဝ်ႈယူႇ။ ယွၼ်ႉၼၼ် ၸင်ႇဝႃႈ သူႁဝ်းႁဵတ်းၵၢၼ်လီၵုသူဝ်ႇမိူဝ်ႈလႂ် တီႈလႂ်သေဢမ်ႇဝႃႈ ထုၵ်ႇလီၵႆႉၸႅၵ်ႇၽႄၵုသူဝ်ႇပၼ်ပႃး ၽီပႂ်ႉတူဝ် ၽီပႂ်ႉၶိင်းႁဝ်း ဢိၵ်ႇပႃး ၽီလီၽီမျၢတ်ႈၶဝ်တႃႇသေႇသေ သင်ဝႃႈၵူဝ်ၽီပႂ်ႉတူဝ်ႁဝ်းပၢႆႈၼႆၸိုင် သမ်ႉလူဝ်ႇႁႂ်ႈသိၼ်ထမ်းႁဝ်းၸိူဝ်းၼႆႉ မၼ်ႈၵႅၼ်ႇၼႆယဝ်ႉ။ ဢေႃႈၶႃႈ ယုမ်ႇယမ်ဝႃႈ ပီႈၼွင်ႉႁဝ်းၶဝ် တေမီးလွင်ႈပွင်ႇၸႂ်ႁၢၼ်ႉၸႂ်ၼိူဝ် လွင်ႈဢၼ်ဝႃႈ ၽီပႂ်ႉတူဝ်ၵူၼ်းႁဝ်းဢၼ်ဝႃႈၼႆႉ မီးတႄႉယူႇႁႃႉ၊ သမ်ႉပႂ်ႉပႃးပၼ်ၵူၼ်းႁဝ်းၸိူင်ႉႁိုဝ်ၼႆၼၼ်ႉသေ လိုၼ်းသုတ်းမႃး ယွၼ်းႁႂ်ႈပီႈၼွင်ႉႁဝ်းၶဝ် ၸွႆႈၾေႃးလူဝ်းပၼ် ၸွႆႈသျႄးပၼ် ၸွႆႈလၢႆႉပၼ် ၶွင်ၽဵတ်ႉၶႃႈႁဝ်းၼႆသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။